မၢႆ တႃႇပူၵ်းပွင် လွင်ႈၶိုၼ်ႈယႂ်ႇယိုၼ်းယၢဝ်း မီးယူႇ 17 ၶေႃႈ ၼႆၶႃႈဢေႃႈ။ တႃႇဢမ်ႇႁႂ်ႈမီးလွင်ႈၵွတ်းၽၢၼ်၊ တႃႇဢမ်ႇႁႂ်ႈမီးလွင်ႈဢိုပ်းယၢၵ်ႈ၊ တႃႇၵမ်ႉထႅမ်လွင်ႈပၢႆးယူႇလီ ႁႂ်ႈတဵမ်ထူၼ်ႈ၊ တႃႇပူၵ်းပွင်ပၢႆးပိင်ႇၺႃႇ ဢၼ်မီးၸၼ်ႉထၢၼ်၊ တႃႇၶိုင်သၢင်ႈႁႂ်ႈမီးလွင်ႈၽဵင်ႇပဵင်း ၼႂ်းၵႄႈယိင်းၸၢႆး၊ တႃႇႁႂ်ႈမီးၼမ်ႉၵိၼ် ႁႂ်ႈတဵမ်ထူၼ်ႈလႄႈ ႁႂ်ႈမီးလွင်ႈမူတ်းသႂ် ၸွမ်းဢွင်ႈတီႈယူႇသဝ်း၊ တႃႇႁႂ်ႈၵူၼ်းၵူႈၵေႃႉ ၶဝ်ႈထိုင်ၸႂ်ႉတိုဝ်းလႆႈ ၶိူင်ႈၸႂ်ႉၾႆးၾႃႉၵူႈပိူင်၊ တႃႇႁႂ်ႈမေႃႁဵတ်း မေႃသၢင်ႈလႄႈ မေႃယုၵ်ႉမုၼ်း လွင်ႈပၢႆးမၢၵ်ႈမီး၊ တႃႇၵမ်ႉထႅမ်ပၼ်ႁႅင်း ၽၢႆႇပၢႆးၸၢၵ်ႈ ၽၢႆႇၵၢၼ်ၶူင်ဢွၵ်ႇ လွင်ႈမႂ်ႇမႂ်ႇလႄႈ ႁႂ်ႈမီးၶူင်သၢင်ႈပိုၼ်ႉထၢၼ် ဢၼ်မၼ်ႈၵိုမ်း၊ တႃႇလူတ်းယွမ်းလွင်ႈၶီႈၼဵၵ်းတဵၵ်းတဵင်၊ တႃႇၶတ်းႁႅင်း သၢင်ႈဝၢၼ်ႈသၢင်ႈမိူင်းလႄႈ တူင်ႇဝူင်းဢၼ်မၼ်ႈၵိုမ်း၊ တႃႇဝႆႉလွင်ႈလမ်ႇလွင်ႈ ၼိူဝ်လွင်ႈၵိၼ်ယႅမ်ႉလႄႈ လွင်ႈၶူင်ဢွၵ်ႇ လွင်ႈၵိၼ်ယႅမ်ႉ၊ တႃႇဝၢင်းၽႅၼ်တူဝ်ႈတၼ်း မိူဝ်ႈၾိင်ႈၾႃႉရႃႇသီႇလႅၵ်ႈလၢႆႈ၊ တႃႇႁၵ်ႉသႃၼမ်ႉလိၼ်ႁိၼ်ၽႃ၊ တႃႇႁၵ်ႉသႃၾိင်ႈတိုၼ်းပဵၼ် တႂ်ႈလိၼ်ၼိူဝ်လိၼ်၊ တႃႇသၢင်ႈတူင်ႇဝူင်း ႁႂ်ႈမီးလွင်ႈၵတ်းယဵၼ် မီးလွင်ႈၽဵင်ႇပဵင်းလႄႈ ဢမ်ႇၸႅၵ်ႇယႅၵ်ႈ၊ တႃႇသၢင်ႈလွင်ႈၽွမ်ႉႁူမ်ႈ ၼင်ႇႁိုဝ်တေႁွတ်ႈထိုင်လႆႈယိူင်းမၢႆ ဢၼ် SDG တမ်းဝၢင်းဝႆႉ။